မႂ်ႇသုင် ယိၼ်းလီႁပ်ႉတွၼ်ႈ ပီႈၼွင်ႉၶဝ် ၶဝ်ႈသူႇၶျွင်ႈၶၢဝ်ႇၸၢႆးထုၼ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းမႃးတူၺ်းၶလိပ်ႉၼႆႉ ၸွမ်းၵၼ်ထႅင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ လိူၵ်ႈမႃး ဝူၼ်ႉဝႃႈ ပီႈၼွင်ႉၶဝ် တေလႆႈၸႂ်ႉပီႈၸဝ်ႈၶႃႈဝႃႈ ပီႈၼွင်ႉၶဝ်ႁူႉ ၶႃႈၵေႃႈလႆႈၸႂ်ႉၵၼ်လႄႈ ဝႃႈမၼ်းတေပဵၼ်ၸိူင်ႉႁိုဝ် ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၵွၼ်ႇတီႈတေၵႂႃႇတူၺ်းၼႆႉၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈႁဝ်းၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ် တွၼ်ႈတႃႇၶႃႈႁဝ်း တေႁဵတ်းဢွၵ်ႇမႃးပၼ်ပီႈၼွင်ႉၶဝ် လႆႈတူၺ်းၵၼ်ထႅင်ႈၼၼ်ႉၼႆၶႃႈၼေႃႈ။ ပေႃးၽွမ်ႉယဝ်ႉၵေႃႈ မႃးၵႂႃႇတူၺ်းၸွမ်းၵၼ်ၶႃႈ။ ဢူဝ်း ဢူဝ်း ၸႂ်တိုၵ်းၵႅမ်ႈၵၼ်ၼေႃႈ။ တွၼ်ႈတႃႇၶလိပ်ႉၼႆႉတႄႉ ၽၢၵ်ႇဝႆႉၶႃႈၼေႃႈ၊ ၽူႈဢႃႇယုပႆႇထိုင် 18 ယႃႇၼႅတ်ႈတူၺ်းၶႃႈၼေႃႈ။ Take a look. There's the fall. She just got a little bit too close there, clipped the heels, but she gets back up on the track, grabs the မီးၽႂ်ၵဵပ်းၶလိပ်ႉလႆႈၽွင်ႈၶႃႈၼေႃႈ။ Goodness me. Oh, there we go. The bottom of the discus shoes are relatively ဢဝ် ဢူဝ်း ၵတ်ႉၵႃႈမီးၶႆႇလႄႈၼေႃႈ။ Error there. This will not count. You can see her last foot just totally missed the beam, and she kind of belly flopped on the beam. ၶႆႇၵေႃႈၸဵပ်းဝႃႈ။ ဢူဝ်း ဢဝ် မိူဝ်ႈၼႆႉတူၺ်းႁၢင်ႈၵေႃႈ ပဵၼ်သီလႅင်ၵႂႃႇမူတ်းဢေႃႈၼႆ။ ဢဝ် ဢူဝ်း တူၺ်းၵၼ်လူး မႃးလူးၵွင်ႈၵွၼ်ႇၼေႃႈ။ ဢၼ်ပိူၼ်ႈပၢင်ၶီႈၶဵင်ႇဝႅၼ်လူင်းၼမ်ႉ မၼ်းဝၢင်းၶႃႈယူႇၸိူင်ႉၼႆၼႆႉ။ ဢေႃႈ ဢူဝ်း တွင်ႈၵႅၼ်ႇပႆႇၸႂ်ႈၼႆႉၶႃႈၼေႃႈ။ ၶိတ်ႉပႅတ်ႈဢိတ်းၶႃႈ လၢႆးလူင်း ဢူဝ်း ဢူဝ်း လူမ်း Never seen her do that before. No. She's basically stumbled and she hit the line. ဢူဝ်း ၼႃႈမိုတ်ႈတမ် ဢဝ် ဢေႃႈ ဢူဝ်း ထူင်မၼ်းတူၵ်းၵႂႃႇ။ Missed twice on the towel here. Yeah, he did. But he did put ဢူဝ်း ဢူဝ်း တူၺ်းၼႆၵေႃႈ ပဵၼ်သီၶဵဝ်ၵႂႃႇမူတ်းဢႃႈ။ ဢဝ် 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 Incredible athlete. She's had some tough injuries and she's gotten her body right. She has been in so much pain with everyone. It'll be the battle over these last couple of hurdles as Brooks goes down. And she didn't let that fall get to her, and she gets to the line. ဢေႃႈ ဢေႃႈ။ No, no, everybody get up off that chair. Away. ဢၼ်တီႈပိူၼ်ႈဢဝ်မႆႉပိုတ်ႇႁေၵေႃႈ ၶိုၼ်ႈသုင်သုင်ဢဝ်ၼႆလႄႈ ဝႃႈထႅင်ႈ ဢဝ်ပူၼ်ႉ ၽိတ်းပႅတ်ႈဢိတ်း ၽိတ်းပႅတ်ႈဢိတ်းၼႆဝႃႈ။ ၵႂႃႇတႅင်းၵႂႃႇဢဝ်။ Oh dear. Yeah, about three strides out. You can see that suddenly lost the sight. ဢဝ် ဢဝ် ဢႃႇရူမ်ႇလီပႅတ်ႈယဝ်ႉ။ ဢဝ် Woodhall. She is an entertainer, the 25-year-old. ၸိုင်ၼႃႇ ပေႃးပႆႇတဵၼ်းၼႃႇၶႃႈ ၼႆႉတႄႉ ပေႃးပႆႇၵႃႈၼႆႉ။ ဢူဝ်းႁူဝ်း တူၺ်းၼႃႇ ပေႃးတေထိုင်ဢႃႈ။ ဢဝ် ၶီႇလူႉလူႉပႅတ်ႈဢႃႈ။ She's quick. Like to see a chase between her. ဢဝ်မႃးၼႄ မိူဝ်ႈၼႆႉၼႆႉ တေပဵၼ်သၢဝ်လၢႆလၢႆၼေႃႈ။ You can see there, she just completely slipped. Секірген мүмкіндігін ғана бар. Жоқ, бұл жерде қызыл сызықты басып кетті, сондықтан да дауласу. ဢူဝ်း ၼႆႉၵေႃႈ ထႅင်ႈဢၼ် မူၼ်ႈၵၼ်။ No, didn't like it. Little bit of strapping on her lower back. I want ဢူဝ်း မႃးၼင်ႈၵိၼ်ၼၵ်းၵူဝ်ၼေႃႈဝႃႈ။ ဢူဝ်း ဢူဝ်း။ Let's see it again. Look at that. It's a great off return. ပဵၼ်ဢၼ်လီတူၺ်းမၼ်းလၢႆ။ ဢူဝ်း။ Unbelievable. You know, Tim, I have to point out, and like Tim said, this is so simple. It's just a little bit over, and the Vaarallisesti. Oi, oi, oi. Taitaa tippua monttu aika ilkeän näköisesti. ပဵၼ်သီသျႅမ်ႇပူးမူတ်းလူၺ်ႈ တူၺ်းၼႆၵေႃႈ ၵူၼ်းၼိုင်ႈ သီၼူင်ႇၵႅပ်ႈ ပိူၼ်ႈဝႃႈမိူဝ်ႈၼႆႉ။ ၵီႇလႃႇသၵဵတ်ႉပွတ်ႉ ဢဝ် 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 ၶျူဝ်းၵႅမ်ႈပႅတ်ႈဢိတ်း။ ဢူဝ်း သၢဝ်ၶူၼ်ႁူဝ်ပွတ်း ဢဝ် သၢဝ်ၶူၼ်ႁူဝ်ပွတ်း ဢဝ် ဢဝ်။ Lift up to Manazarova. ၵၢၼ်ၶႆႇၼႃႇ။ Manazarova trying to counter. Slightly unrotated double somersault, had to put her hands down. ၽိဝ်ႉ ဢဝ် ၼႆႉ တေဢဝ်ၵူဝ်ႇႁူဝ်ၸိမ်ႈ။ ဢဝ် ဝႅၼ်ႇသႂ်ႇႁူဝ်မၼ်း ၵတ်းၵၢမ်ႇတိၼ်။ Just getting a little bit wet there. I think that might be Matilda Richards of New South Wales, but no harm done. All the girls. ဢူဝ်း။ Kalcevic. Uf, vaya golpe. Sí, sí, ha sido. ဢေႃႈၶႃႈ တွၼ်ႈတႃႇၶလိပ်ႉႁဝ်း ဝၼ်းမိူဝ်ႈၼႆႉတႄႉၵေႃႈ သုတ်းၵႂႃႇမွၵ်ႈၼႆႉယဝ်ႉၶႃႈၼေႃႈ။ ပေႃးဝႃႈ ၽႂ်လႆႈၸႂ်ၶလိပ်ႉၸိူင်ႉၼႆၼႆၵေႃႈ ၶွမ်းမႅၼ်ႉမႃးမွၵ်ႇလႆႈၽွင်ႈၶႃႈၼေႃႈ။ ၶႃႈတေႁႃမႃးပၼ်ပီႈၼွင်ႉၶဝ် လႆႈတူၺ်းၵၼ်ထႅင်ႈၶႃႈၼေႃႈ။ ပေႃးဝႃႈ ၽႂ်ပႆႇလႆႈတဵၵ်းလၢႆႉ တဵၵ်းသျႄးၼႆၵေႃႈ တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၶႃႈ ဢၼ်တေႁဵတ်းဢွၵ်ႇမႃး ၶလိပ်ႉမႂ်ႇမႂ်ႇ တၢင်းၼႃႈ ပႆမႃးတူၺ်းၸွမ်းၵၼ်ထႅင်ႈၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးမွၵ်ႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ။